မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 24 လိူၼ်ထူၼ်ႈ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းလၢၵ်ႇလၢႆးၶႃႈ။ ၵေႃႉပဵၼ်မေး ယုမ်ႇယမ်ၽီသၢင် ႁႅင်းၼႃႇပူၼ်ႉတီးလႄႈ ထိုင်တီႈၵေႃႉပဵၼ်ၽူဝ် ပေႃးလူႉသဵင်ႈသၢႆၸႂ်ၵႂႃႇ ဝႃႈၼင်ႇၼႆ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈထီႉ 4 ပီ 2025 ၼႆႉၶႃႈ ၵေႃႈမီးၵူၼ်းဢဝ်ၶႅပ်းႁၢင်ႈ တီႈယူႇတၼ်းသဝ်း ၼၢင်းၵေႃႉၼႆႉၶႃႈၼေႃႈ ၵႂႃႇတၢင်ႇၼိူဝ်သိုဝ်ႇတူင်ႇၵူၼ်းသေၵေႃႈ ႁဵတ်းႁႂ်ႈၵူၼ်းတင်းၼမ် မီးၵႂၢမ်းထၢမ် ယဝ်ႉၵေႃႈ ဢဵတ်းလူၼိူဝ်မၼ်းၼၢင်း တႄႉတႄႉဝႃႈဝႃႈၼႆၶႃႈ။ ႁဵတ်းၼၼ်ႁဵဝ်းလႄႈ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈၵႂႃႇတီႈၼၼ်ႈၶႃႈ လႆႈၵႂႃႇႁူပ်ႉထူပ်းႁၼ်ႁိူၼ်းလင်ၼၼ်ႉၼေႃႈ။ ႁိူၼ်းလင်ၼၼ်ႉၼႆႉ ပဵၼ်ႁိူၼ်းၶွင်ၼၢင်းဝုၼ်းလဵၼ်း ဢႃႇယုလႆႈ 59 ပီ မီးဝႆႉယူႇတီႈဝၢၼ်ႈမူႇတီႈ 1 ဝၢၼ်ႈထႆးသႃမၵ်ႉၶီး ဢိူင်ႇထႆးသႃမၵ်ႉၶီး ၸႄႈဝဵင်းၼွင်ႁူင် ၸႄႈတွၼ်ႈပူႇရီႇရမ်ႇၼႆၶႃႈဢေႃႈ။ ၾင်ႇႁၢင်ႈႁိူၼ်းၵေႃႈ ၸိူင်ႉၼင်ႇႁၼ်ၼၼ်ႉယဝ်ႉ ဢမ်ႇမီးၽႃႁိူၼ်း ၼႂ်းႁိူၼ်းၵေႃႈ ၶိူင်ႈၸႂ်ႉၶူဝ်းတိုဝ်းၵေႃႈ ဢမ်ႇၵုမ်ႇထူၼ်ႈ ဢမ်ႇမီးႁွင်ႈၼမ်ႉ ဝႃႈသင်ဝႃႈၸိူဝ်းၼႆႉၼႆၶႃႈ။ ၾင်ႇႁၢင်ႈမၼ်းၵေႃႈ ၸိူင်ႉၼင်ႇတီႈႁဝ်းၶႃႈႁၼ်တီႈၼႂ်းၶႅပ်းႁၢင်ႈၼၼ်ႉယဝ်ႉၶႃႈ။ တၢင်းၾၢႆႇၽူႈယႂ်ႇၵူၼ်းလူင် ဢေႃးပတေႃး ၶဝ်ၼႆႉၵေႃႈ လႆႈဢဝ်ၼမ်ႉ ၶဝ်ႈသၢၼ် တၢင်းၵိၼ်ႁႅင်ႈၸိူဝ်းၼႆႉၵႂႃႇပၼ်။ ၵူၺ်းၵႃႈဝႃႈ မိူဝ်ႈၽွင်းၵႂႃႇၼၼ်ႉ ဢမ်ႇႁူပ်ႉထူပ်းၺႃးၸဝ်ႈႁိူၼ်းၼေႃႈ။ လႆႈတွင်ႈထၢမ်ၼၢင်းၸွမ်သီႇၶႃႈ ဢၼ်ပဵၼ်ၽူႈယႂ်ႇၵူၼ်းလူင် ဝၢၼ်ႈမူႇတီႈ 1 ၼႆႉၵေႃႈ ၶႆႈၼႄဝႃႈ ၼၢင်းဝုၼ်းလဵၼ်းၼႆႉ ႁဵတ်းၵၢၼ်ႁပ်ႉၸၢင်ႈတႅပ်းဢွႆႈ လႄႈ ၵၢၼ်ႁပ်ႉၸၢင်ႈ တၢင်ႇၸိူဝ်ႉတၢင်ႇပိူင် ၵၢၼ်ႁၢင်ႈၵေႃႈယဝ်ႉ ပေႃးဝႃႈမီးၵူၼ်းၸၢင်ႈၼႆ မၼ်းၼၢင်းၵေႃႈ ႁပ်ႉႁဵတ်းယူႇၵူႈမဵဝ်းၼႆၼေႃႈ။ မီးလုၵ်ႈသွင်ၵေႃႉ ႁဵတ်းၵၢၼ်ဝႆႉယူႇတၢင်ႇၸႄႈတွၼ်ႈ။ လုၵ်ႈတင်းသွင်ၵေႃႉၼၼ်ႉၵေႃႈ သူင်ႇငိုၼ်းပၼ်ယူႇၵူႈလိူၼ်ၼႆဝႃႈ။ လုၵ်ႈၸၢႆးၼႆႉ သူင်ႇပၼ်ငိုၼ်း 1 လိူၼ်လႆႈ 2000 ဝၢတ်ႇ၊ လုၵ်ႈယိင်းသမ်ႉ သူင်ႇပၼ် 1 လိူၼ်လႆႈ 1000 ဝၢတ်ႇ ႁဵတ်းၼႆဢေႃႈ။ ဢၼ်တႄႉမၼ်းၼႆႉ လႆႈၶၢဝ်ႇဝႃႈ ၼၢင်းဝုၼ်းလဵၼ်းၼႆႉၶႃႈၼႃႇ ၵေႃႈၶႂ်ႈပိၼ်ႇလႅၵ်ႈလၢႆႈ တီႈယူႇတီႈသဝ်းယူႇ မိူၼ်ၸိူင်ႉၼင်ႇဝႃႈ ႁဵတ်းႁိူၼ်းႁႂ်ႈမၼ်းပေႃး ၸၢင်ႈယူႇၸၢင်ႈသဝ်း လီယူႇလီသဝ်းဢိတ်းၼိုင်ႈၼႆ။ ၵူၺ်းၵႃႈဝႃႈ မၼ်းၼၢင်းတႄႉၵေႃႈ ႁၼ်ထိုင်ဝႃႈ မၼ်းဢမ်ႇလွင်ႈယႂ်ႇ ယူႇၵႂႃႇႁဵတ်းၸိူင်ႉၼႆၵေႃႈလႆႈၼႆဝႃႈၼေႃႈ။ လွင်ႈတီႈဢၼ်လမ်ႇလွင်ႈလႄႈ လွင်ႈယႂ်ႇလိူဝ်သေပိူၼ်ႈသုတ်း ၼႂ်းၽဝၸၢတ်ႈပၢၼ်မၼ်းၼႆႉတႄႉၵေႃႈၼႆ လူဝ်ႇမီးၵႃႈလူတ်ႉ ပိူဝ်ႈတႃႇတေၶီႇၵႂႃႇတီႈဢၼ်တိုဝ်းၵမ် ဢၼ်တီႈယုမ်ႇယမ်ၽီသၢင်ၼၼ်ႉ ႁဵတ်းၼႆဢေႃႈ။ လွင်ႈၵိၼ်ဝႃႈသင်ဝႃႈၸိူဝ်းၼႆႉၵေႃႈ ဢမ်ႇၸႂ်ႈလွင်ႈၶွင်ႉၶမ်သင် ၵိၼ်ဢီႈသင်ၵေႃႈလႆႈၼႆၼေႃႈ။ ဢထိၵ ဢၼ်လွင်ႈယႂ်ႇမၼ်းတႄႉၵေႃႈ လူဝ်ႇလႆႈမီးတိုဝ်ႉတၢင်းလႄႈ လူဝ်ႇလႆႈမီးငိုၼ်းၵႃႈလူတ်ႉ ပိူဝ်ႈတႃႇၵႂႃႇတီႈပိုၼ်ႉတီႈဢၼ်တိုဝ်းၵမ် ဢၼ်တီႈမၼ်းၼၢင်းယုမ်ႇယမ်ၽီသၢင်ၼၼ်ႉၵူၺ်း ဝႃႈၼႆၶႃႈ။ ၵဵဝ်ႇၵပ်းပႃးလွင်ႈၼႆႉ ၼၢင်းလဵၼ်းၼေႃႈ ဢႃႇယုလႆႈ 64 ပီ ၵေႃႉပဵၼ်ပီႈၼၢင်းၶွင်ၼၢင်းဝုၼ်းလဵၼ်း ၶႆႈၼႄဝႃႈ ဢွၼ်ၼႃႈၼႆႉ မိူဝ်ႈၽွင်း 10 ပီတီႈပူၼ်ႉမႃးၶႃႈ ဢၼ်ပဵၼ်ၼၢင်းၼႆႉၶႃႈၼေႃႈ ၵေႃႈလႆႈၵႂႃႇႁပ်ႉ ပိူၼ်ႈႁွင်ႉဝႃႈ ၵႂႃႇႁပ်ႉၶူး ႁဵတ်းၸိူင်ႉၼႆၼေႃႈ။ ႁဵဝ်းၵေႃႈ ႁပ်ႉပၢၵ်ႇ မိူၼ်ၼင်ႇဝႃႈ ၵိၼ်ဢသၢၵ်ႈလွတ်ႈ တေႃႇၸူဝ်ႈသုတ်းပၢၼ် ၸိူင်ႉၼႆ။ ႁဵဝ်းလႄႈ မၼ်းၼၢင်းၼႆႉၵေႃႈ ၵႂႃႇတီႈတိုဝ်းၵမ်သိၼ်ၼၼ်ႉ တႃႇသေႇၵႂႃႇတီႈၼၼ်ႈၵူၺ်းၼႆၶႃႈ။ ပေႃးဝႃႈလႆႈငိုၼ်းတီႈဢၼ်လုၵ်ႈလၢင်းသူင်ႇမႃးၼၼ်ႉၵေႃႈ တေဢဝ်ၵႂႃႇတီႈၼၼ်ႈ ယဝ်ႉၵေႃႈ တေၵႂႃႇလူႇပၼ်တီႈၼၼ်ႈ တေၵႂႃႇလူႇပၼ်တီႈၼၼ်ႈတိၵ်းတိၵ်းၼႆၶႃႈ။ ပိုၼ်ႉတီႈဢၼ်တိုဝ်းၵမ်သိၼ် တၢင်းထႆးတေႁွင်ႉဝႃႈ สถานปฏิบัติธรรม ဢၼ်ၼၼ်ႉၼၼ်ႉ မီးဝႆႉယူႇတီႈ ၸႄႈဝဵင်းလမ်းပၢႆးမၢတ်ႈၼႆၶႃႈၼေႃႈ။ ယဝ်ႉၵေႃႈ ဢဝ်ၵႂႃႇတီႈၼၼ်ႈတိၵ်းတိၵ်းၶႃႈၼေႃႈ။ ပေႃးပိူၼ်ႈထၢမ်ၵေႃႈ လၢတ်ႈဝႃႈ တေဢဝ်ၵႂႃႇသၢင်ႈ မိူၼ်ၸိူင်ႉၼင်ႇဝႃႈ สถานปฏิบัติธรรม ၶႃႈၼေႃႈ။ ဢဝ်ၵႂႃႇၵေႃႇၵႂႃႇသၢင်ႈ ပိုၼ်ႉတီႈတိုဝ်းၵမ်သိၼ်ဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈၼႃႇ။ ၵူၺ်းၵႃႈဝႃႈ ၵေႃႉပဵၼ်ပီႈၼၢင်းတႄႉၵေႃႈ ဢမ်ႇယၢမ်ႈၽႅဝ်လႄႈ ဢမ်ႇႁူႉဝႃႈ မၼ်းပဵၼ်တီႈတိုဝ်းၵမ်ၸိူင်ႉႁိုဝ် ပိူင်ၾၢင်ပဵၼ်ႁိုဝ် ႁဵတ်းၼႆၶႃႈဢေႃႈ။ တွၼ်ႈတႃႇၵေႃႉပဵၼ်ၽူဝ်ၶွင်မၼ်းၼၢင်းၼၼ်ႉၼေႃႈ ၵေႃႈလႆႈၵိၼ်ဢသၢၵ်ႈလွတ်ႈ ၸွမ်းၼင်ႇဢၼ်မေးၶႂ်ႈလႆႈၶႂ်ႈပဵၼ် မေးတဵၵ်းၸႂ်ႉႁႂ်ႈၵိၼ်ၼၼ်ႉ မႃးတႃႇသေႇ ၸိူင်ႉၼႆၶႃႈဢေႃႈ။ ဢၼ်တႄႉမၼ်းၼႆႉ ၵေႃႉပဵၼ်ၽူဝ်ၼႆႉ ဢမ်ႇၶႂ်ႈၵိၼ်ဢသၢၵ်ႈလွတ်ႈၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ၵႃႈလႆႈၵိၼ် ၸွမ်းၼင်ႇတီႈဢၼ်မေးႁႂ်ႈၵိၼ် မေးႁႂ်ႈႁဵတ်းသင်ၵေႃႈ ႁဵတ်းၸိူင်ႉၼႆၼေႃႈ။ ၵေႃႈႁဵတ်းၵႂႃႇၸွမ်းၼင်ႇဢၼ်မေးသင်ႇမေးလၢတ်ႈၼႆဢေႃႈ။ ၵေႃႉပဵၼ်ၽူဝ်ၼႆႉ ပဵၼ်တၢင်းပဵၼ် မွင်ၶေႃးၶႃႈၼေႃႈ။ တၢင်းထႆးႁွင်ႉဝႃႈ วัณโรค ႁဵတ်းၸိူင်ႉၼႆၶႃႈ။ လႄႈ ၶဝ်ႈႁူင်းယႃယူႇတႃႇသေႇၼေႃႈ။ တၢင်းၾၢႆႇဢၼ်ပဵၼ်ပီႈၼၢင်းၶႃႈၼေႃႈ ပီႈၼၢင်းၶွင်ၼၢင်းဢၼ်ယုမ်ႇယမ်ၽီသၢင်ၼႆႉၶႃႈ ၵေႃႈလွမ်ဢဝ်ၼိူဝ်ႉသတ်းဝႃႈသင်ဝႃႈၸိူဝ်းၼႆႉ ၵႂႃႇပၼ်ၼွင်ႉၶိူၺ်ၵိၼ်ယူႇ ႁဵတ်းၼႆၼၼ်ႉၼႃႇၼေႃႈ။ ၵူၺ်းၼႃႇဝႃႈ ၼွင်ႉၶိူၺ်ၶဝ်ၼၼ်ႉၵေႃႈ ဢၼ်ၼႃႇၵေႃႈပဵၼ်မေးၼႆသေလႄႈ ၵေႃႈၵႃႈလႆႈၵိၼ်ဢသၢၵ်ႈလွတ်ႈ ၸွမ်းၼင်ႇမေးယူႇတႃႇသေႇ ၸိူင်ႉၼႆၶႃႈ။ ထိုင်တီႈမၼ်းၸၢႆးၼႆႉၵေႃႈ လႆႈလူႉသဵင်ႈသၢႆၸႂ်ၵႂႃႇ လူၺ်ႈတၢင်းပဵၼ်မွင်ၶေႃး ထီႇပီႇ วัณโรค ၼႆၼေႃႈ။ လူႉသဵင်ႈၵႂႃႇမိူဝ်ႈ 2 ပီတီႈပူၼ်ႉမႃးၼၼ်ႉယဝ်ႉၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇမေႃယႃၶဝ်ၼႆႉၼေႃႈ ၵေႃႈလႆႈၵႂႃႇသူႇၸၢႆး ယွၼ်ႉပိူဝ်ႈပဵၼ်ႁူင်ပဵၼ်ယၢႆးၸိူင်ႉၼႆၶႃႈ။ တၢင်းၾၢႆႇမေႃယႃၶဝ်ၵေႃႈလၢတ်ႈဝႃႈ ဢၼ်တီႈၵေႃႉပဵၼ်ၸဝ်ႈၽူဝ် ၼၢင်းဝုၼ်းလီးယၼ်း ဢၼ်ပဵၼ်ဝႆႉတၢင်းပဵၼ်ဝၼ်းၼရူၵ်ႉ ထီႇပီႇ ၼၼ်ႉၶႃႈ ဢမ်ႇလႆႈၵိၼ်ဢသၢၵ်ႈလွတ်ႈမဵဝ်းလဵဝ်ၵူၺ်းလႄႈၼႆႉ မၼ်းလႆႈႁပ်ႉဢႃႇႁႃႇရဢမ်ႇတဵမ်ထူၼ်ႈၼၼ်ႉၼႃႇၼေႃႈ။ တၢင်းႁူင်းယႃၼႆႉၵေႃႈ ၶတ်းၸႂ်ဢဝ်ဢႃႇႁႃႇရတၢင်းၵိၼ်ဢၼ်မီးပရူဝ်ႇတိၼ်း မိူၼ်ၸိူင်ႉၼင်ႇဝႃႈ ၶႆႇၵႆႇဝႃႈ ၼူမ်းဝႃႈ ႁဵတ်းၼႆၼေႃႈ ၼင်ႇႁိုဝ်တၢင်းပဵၼ်ၼႆႉ မၼ်းပေႃးတေၸဵဝ်းႁၢႆၸဵဝ်းၶႅၼ်းဝႃႈ လီၶိုၼ်ႈဝႃႈ သင်ဝႃႈၸိူင်ႉၼႆ။ ၵူၺ်းၵႃႈဝႃႈ ၵေႃႉပဵၼ်မေးၼႆႉ တိုၼ်းဝႃႈ ပၢၵ်ႈပႅတ်ႈၵမ်းလဵဝ်ၼၼ်ႉၼႃႇၼေႃႈ ဢမ်ႇပၼ်ၵိၼ်ၼႆၼေႃႈ ဢမ်ႇပၼ်ၽူဝ်မၼ်းၵိၼ်ၼိူဝ်ႉ ဢမ်ႇပၼ်ၽူဝ်မၼ်းၵိၼ်ၶႆႇ ဢမ်ႇပၼ်ၽူဝ်ၵိၼ်ဢီႈသင်သေမဵဝ်း တေလႆႈၵိၼ်ဢသၢၵ်ႈလွတ်ႈ ဢၼ်ဢမ်ႇမီးၼိူဝ်ႉမီးပႃ ၵႃႈၼၼ်ႉၵူၺ်း ႁဵတ်းၼႆၶႃႈဢေႃႈ။ ႁဵတ်းၼၼ်ႁဵဝ်ႇၵေႃႈ ႁဵတ်းႁႂ်ႈဢၼ်ပဵၼ်ၽိဝ်ၼိူဝ်ႉၼင်ၶွင်ၽူဝ်မၼ်းၼၼ်ႉၶႃႈၼႃႇ ႁဵဝ်ႇႁႅင်ႈ ၵွပ်ႈပိူဝ်ႈဢႃႇႁႃႇရတၢင်းၵိၼ်ဢမ်ႇၵုမ်ႇထူၼ်ႈႁေ လိုၼ်းသုတ်းၵေႃႈ လူႉသဵင်ႈသၢႆၸႂ်ၵႂႃႇ ဝႃႈၼင်ႇၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼေႃႈ ဢၼ်ပဵၼ်ၵူၼ်းဝၢၼ်ႈၵေႃႉၼိုင်ႈၶႃႈၼေႃႈ ၵေႃႈလၢတ်ႈဝႃႈ တႃႇတေၵႄႈလိတ်ႈလႆႈၼႆႉတႄႉၵေႃႈ လူဝ်ႇလႆႈႁႂ်ႈမၼ်းၼၢင်းၼႆႉ ပဵၼ်ပၢႆပၢႆးဝူၼ်ႉၼၼ်ႉ တေလီလိူဝ်သေပိူၼ်ႈယဝ်ႉ။ ပေႃးဝႃႈဢဝ်ၶူဝ်းၶွင်ငိုၼ်းၶမ်း မိူၼ်ၼင်ႇဝႃႈပၼ်ငိုၼ်းဝႃႈ ၸွႆႈထႅမ်တၢင်ႇမဵဝ်းတႄႉ မၼ်းၼၢင်းၼႆႉ ဢမ်ႇယွမ်းဢဝ်မႃးၸႂ်ႉမႃးၸၢႆႇၼေႃႈ ယဝ်ႉၵေႃႈ ဢမ်ႇယွမ်းမႃးမႄးႁိူၼ်းဝႃႈသင်ဝႃႈ ဢမ်ႇယွမ်းႁႅင်း မၼ်းၼၢင်းၼႆႉၵေႃႈ တေဢဝ်ၵႂႃႇတီႈတိုဝ်းၵမ် ဢၼ်တီႈၶဝ်ယုမ်ႇယမ်ၼၼ်ႉ တိၵ်းတိၵ်းၵူၺ်းၼႆၶႃႈဢေႃႈ။ ပိုၼ်ႉတီႈဢၼ်မၼ်းၼၢင်းၵႂႃႇတိုဝ်းၵႂႃႇၵမ်ၼၼ်ႉၵေႃႈ မၼ်းသမ်ႉပဵၼ်ပိူင်တိုဝ်းၵမ် လွင်ႈယုမ်ႇယမ် မိူၼ်ၸိူင်ႉၼင်ႇဝႃႈ ၽီသၢင်ၸိူင်ႉၼၼ် မၼ်းဢမ်ႇၸႂ်ႈၸွမ်းၼင်ႇဢၼ်ပိူင်ပုတ်ႉထၽြႃးပဵၼ်ၸဝ်ႈမီးဝႆႉ ႁဵတ်းၸိူင်ႉၼႆဢေႃႈ။ ၵွပ်ႈၼၼ်လႄႈ ပိူဝ်ႈတႃႇတေၸွႆႈမၼ်းၼၢင်းလႄႈ ၵႄႈပၼ်ႁႃပၼ်မၼ်းၼၢင်းၼၼ်ႉတႄႉၵေႃႈ လူဝ်ႇဢဝ်မၼ်းၼၢင်းၵႂႃႇ မိူၼ်ၸိူင်ႉဝႃႈ တိုဝ်းၵမ်သိၼ်သမႃႇထိ ႁႂ်ႈ ႁႂ်ႈမၼ်းၼၢင်းတိူဝ်းမီးသတိမႃးၼႆႉ တေပဵၼ်တၢင်းဢွၵ်ႇတီႈလီ ဝႃႈၼင်ႇၼႆၶႃႈ။ တွၼ်ႈတႃႇပိုၼ်ႉတီႈတိုဝ်းၵမ် ဢၼ်တီႈမၼ်းၼၢင်းၵႆႉၵႂႃႇၼၼ်ႉတႄႉၵေႃႈ လႆႈႁူႉဝႃႈ မီးဝႆႉယူႇတီႈ ၸႄႈဝဵင်းၼွင်ႁူင်ၼႆၼေႃႈ။ မၼ်းမီးပဵၼ်ၼွင်ႁူင် ၼွင်ႁူင်ႁေ ၸႄႈဝဵင်းလမ်းပၢႆးမၢတ်ႈႁေ ႁဵတ်းၼႆဝႃႈၼႃႇ။ ႁေၵေႃႈ မၼ်းမီးလွင်ႈႁူၺ်းသူၼ်းၵူၼ်းၵႂႃႇၶဝ်ႈႁူမ်ႈၸွမ်း ႁဵတ်းၸိူင်ႉၼႆ မႃးလႄႈ မႃးလႄႈၼႆ မိူၼ်ၼင်ႇဝႃႈ ၸူဝ်းၵၼ်ၵႂႃႇ ၸူဝ်းၵၼ်ၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ ႁေၵေႃႈ ၶဝ်ၵေႃႈသမ်ႉႁူၺ်းသူၼ်းၵၼ်ဝႃႈ ပေႃးဝႃႈသူမႃးတိုဝ်းၵမ်တီႈၼႆႈလႄႈ သူၸူဝ်းၵူၼ်းမႃးလႆႈၼမ်ၼမ် ပေႃးၼႆ သူၶႂ်ႈလႆႈႁိူၼ်းၵေႃႈတေလႆႈ ၶႂ်ႈလႆႈလူတ်ႉၵေႃႈတေလႆႈ သူၵူၺ်းလူဝ်ႇယွၼ်းသူးဢဝ်ၼႆ ၶဝ်တႄႉၵေႃႈ ပွၼ်ႈပၼ်ၸိူင်ႉၼင်ႇၼၼ်ၼႆဝႃႈၼႃႇ။ ၶေႃႈမုၼ်းဢၼ်ၼႆႉ ပီႈၼွင်ႉၶႃႈ ၶေႃႈမုၼ်းၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသွတ်ႇဢွၵ်ႇဝႆႉၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ လၢႆလၢႆၵေႃႉၵေႃႈ ပၼ်တၢင်းႁၼ်ထိုင်လႄႈ ပၼ်တၢင်းၶႆႈၸႂ်ဝႃႈ လွင်ႈတၢင်းယုမ်ႇယမ်မႃးမဵဝ်းမဵဝ်းၼႆႉ မၼ်းၵေႃႈလူဝ်ႇလႆႈတူၺ်းတူၺ်းႁေယုမ်ႇ ႁဵတ်းၼႆဝႃႈၼႃႇ။ ဢေႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉၶႃႈ တေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းပိူင်ပဵၼ်တီႈမိူင်းတႆးဢိတ်းၼိုင်ႈၼႆၶႃႈၼေႃႈ။ ၶၢဝ်ႇငၢဝ်းႁူဝ်ၼႆႉၶႃႈ ၵေႃႈလႆႈႁၼ်ဝႃႈ မီးဢွၼ်ႇယိင်းၵေႃႉၼိုင်ႈၶႃႈၼေႃႈ ထုၵ်ႇၺႃးၸူၼ်ၼႆဝႃႈၼႆ ပီႈၼွင်ႉႁဝ်းၶႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 4 ပီ 2025 ၶၢဝ်းယၢမ်းပွတ်းၼႂ်ၶႃႈ မႄႈယိင်းသၢဝ်ၵေႃႉၼိုင်ႈ ၵႂႃႇသွၼ်လိၵ်ႈမႃး ၽွင်းပႆမႃးၸွမ်းတၢင်းၼၼ်ႉ ၺႃးၸူၼ်ၼႆၶႃႈဢေႃႈ။ လွင်ႈတၢင်းမၼ်းၼႆႉတႄႉၵေႃႈ မိူဝ်ႈဝၼ်းထီႉ 23 ၶၢဝ်းယၢမ်းၵၢင်ၼႂ် 8 မူင်း ယိင်းသၢဝ်ၵေႃႉၼိုင်ႈ ၵႂႃႇသွၼ်လိၵ်ႈမႃး ၽွင်းတိုၵ်ႉပႆမႃးၸွမ်းတၢင်း ႁိမ်းပႃႇပႅၵ်ႇ သဵၼ်ႈတၢင်းပႃႇရမီႇ မၢႆ 207 ၼၼ်ႉ မီးၸူၼ်သွင်ၵေႃႉ မႃးၸူၼ်ၾူၼ်းမၼ်းၼၢင်းၼႆဢေႃႈ။ ၵူၼ်းဢၼ်ၵႂႃႇႁၼ်ၼၼ်ႉ လၢတ်ႈဝႃႈ ယိင်းသၢဝ်ၵေႃႉၼႆႉ ၵႂႃႇသွၼ်လိၵ်ႈ လုၵ်ႈဢွၼ်ႇမႃးဝႃႈၼႃႇ။ ၽွင်းမၼ်းတိုၵ်ႉပႆမႃးၸွမ်းတၢင်းၼၼ်ႉ ၺႃးၸူၼ်ၶဝ်ႁိမ်ဢဝ်ၾူၼ်းမၼ်းၼၢင်းၶႃႈ။ ၽိူဝ်ႇဝႃႈလႆႈယိၼ်းသဵင်မၼ်းၼၢင်းၼႆၵေႃႈ ႁၼ်မၼ်းၼွၼ်းလူမ်ႉၼိူဝ်လိၼ်ယဝ်ႉၶႃႈ။ ၵူၼ်းၸူၼ်တႄႉၵေႃႈ ပဵၼ်ၵူၼ်းၸၢႆးသွင်ၵေႃႉ ၶီႇလူတ်ႉႁေၵေႃႈ ပၢႆႈပႅတ်ႈၵႂႃႇႁဵတ်းၼႆ။ လႆႈႁူႉဝႃႈ ၵူၼ်းၸူၼ်သွင်ၵေႃႉၼၼ်ႉ ဢၢင်ႈၸူၼ်ဢဝ်ၾူၼ်းသေယဝ်ႉၵေႃႈ ဢမ်ႇၵႃး ဢဝ် တေလႆႈဝႃႈၸိူင်ႉႁိုဝ် ဢဝ်လႅဝ်းၼႆႉ ဢၢင်ႈၽၼ်းတီႈမၼ်းၼၢင်းၼၼ်ႉထႅင်ႈသေၵေႃႈ ယိင်းသၢဝ်ၵေႃႉၼၼ်ႉၵေႃႈ ၼႅတ်ႈဢဝ်မိုဝ်းႁႄႉပႅတ်ႈလႄႈ ၺႃးတီႈမိုဝ်းမၼ်းၵႂႃႇၸိူင်ႉၼႆဢေႃႈ။ ၵူၼ်းမိူင်းလႃႈသဵဝ်ႈၵေႃႉၼိုင်ႈၵေႃႈ လၢတ်ႈဝႃႈ ယိင်းသၢဝ်ၵေႃႉၼၼ်ႉၶႃႈၼေႃႈ ၵေႃႈလႆႈႁွင်ႉသႅၼ်ႇသေ ၵူၼ်းဢၼ်မီးၸွမ်းၼၼ်ႉ ၼႅတ်ႈဢွၵ်ႇမႃးတူၺ်း ၵတ်ႉၵလႃႇ ၵူၼ်းဢမ်ႇလႆႈပဵၼ်ၵႂႃႇႁႅင်း ၶူဝ်းၶွင်ၵေႃႈ ၶဝ်ဢမ်ႇတၼ်းလႆႈၵႂႃႇ ၵူၼ်းၸူၼ်သွင်ၵေႃႉၼၼ်ႉ ဢၼ်ပႃးလႅဝ်းႁေၼၼ်ႉၼႃႇၼေႃႈ။ ၸူဝ်ႈၶၢဝ်းယၢမ်းၼႆႉ ဢွင်ႈတီႈယဵၼ်ယဵၼ် ၸွမ်းၸွၵ်းၸွမ်းၸဵင်ႇ ၸွမ်းပွၵ်ႉလႄႈ ၵိဝ်ႇ ဢမ်ႇပေႃးမီးၵူၼ်းၵႂႃႇမႃးၸိူဝ်းၼႆႉ ၵႆႉမီးလွင်ႈၸူၼ် လွင်ႈႁိမ်ၶူဝ်းၶွင်ၵၼ် ၼႆၶႃႈဢေႃႈ။ ယၢမ်းလဵဝ်သမ်ႉ ပဵၼ်ၶၢဝ်းတပ်ႉသိုၵ်းမၢၼ်ႈလႄႈ တပ်ႉသိုၵ်းၵူဝ်းၵၢင်ႉၶဝ် လႅၵ်ႈလၢႆႈၵၢၼ်ဢုပ်ႉပိူင်ႇၽွင်းငမ်း ၼႂ်းဝဵင်းလႃႈသဵဝ်ႈလႄႈ လွင်ႈလၵ်ႉၸၵ်းၶုတ်း လွင်ႈၸူၼ်ၸိူဝ်းၼႆႉၵေႃႈ လိူင်ႇၼမ်မႃးလိူဝ်သေၵဝ်ႇ။ ၽူႈမီးပုၼ်ႈၽွၼ်းၶဝ်ၵေႃႈ ဢမ်ႇဢဝ်ပၼ်လႆႈပုၼ်ႈၽွၼ်းသင် ယွၼ်ႉပိူဝ်ႈဝႃႈ ၼႆႉၶႃႈ မၼ်းၵေႃႈပဵၼ်ဝႆႉႁဵတ်းၼႆၼႆၶႃႈၼေႃႈ လွင်ႈတၢင်းပိူင်ပဵၼ်မၼ်းၼႆႉၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး ဢွၵ်ႇဝႆႉၼႆၶႃႈဢေႃႈၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈၼေႃႈ။ ၵေႃႈၵႂႃႇလႂ်မႃးလႂ်ၵေႃႈ ႁႂ်ႈလႆႈသတိၵၼ်ၼမ်ၼမ်သေၵမ်းၼႆၶႃႈဢေႃႈၶႃႈ။ မႂ်ႇသုင်ၶႃႈ။